လိူဝ်သေလွၵ်ႇႁႂ်ႈႁဝ်း မီးၼမ်ႉၸႂ်ၶႂ်ႈလႆႈၵွၼ်းၶေႃၼႆ တႄႉတႄႉၼႆႉ တႃႇလွၵ်းလၢႆး တႃႇတေလႆႈၵွၼ်းၶေႃၼၼ်ႉၵေႃႈ ၶဝ်ၵေႃႈပႆႇႁူႉလၢႆးဢဝ်မၼ်းၵွၼ်ႇ။ ၽူႈၼမ်းတႆးႁဝ်းၵေႃႈ ပူၼ်ႉမႃးၶႃႈၼႃႇ ပႆႇႁူႉလၢႆးတႃႇတေဢဝ်မၼ်း။ ၵူၺ်းၵႃႈ တေလႆႈလွၵ်ႇတိၵ်းတိၵ်း တေလႆႈလၢတ်ႈတိၵ်းတိၵ်းဝႃႈ မိူင်းၵွၼ်းၶေႃ ႁဝ်းၼႆႉ တိုၼ်းပဵၼ်မိူင်းၵွၼ်းၶေႃ။ တင်းတင်းတီႈ လွင်ႈၽွမ်ႉႁူမ်ႈၼႂ်းတႆးၵေႃႈ ပႆႇမီး။ တႃႇတေမီး ပေႃးဢမ်ႇမီးလွင်ႈၽွမ်ႉႁူမ်ႈၼႂ်းတႆး တႃႇတေၵႂႃႇႁွင်ႉဢဝ်တၢင်ႇမူႇတၢင်ႇၸုမ်းမႃး ပဵၼ်ဢဵၼ်ႁႅင်းတႆးၵေႃႈ ဢမ်ႇမီး။ ပၢၼ်သိုပ်ႇပၢၼ်ၼႂ်းတႆးၼႆႉ ၽူႈၼမ်းတႆးႁဝ်းၶႃႈ ပၢၼ်သိုပ်ႇပၢၼ်ၼႆႉ ဢမ်ႇၸၢင်ႈၵႂႃႇဢဝ်ၸၢဝ်းၶိူဝ်းၼႂ်းမိူင်းတႆးၼႆႉ မႃးပဵၼ်ဢဵၼ်ႁႅင်းႁဝ်းသေပွၵ်ႈၼႃႇ။ ၵူၺ်းၵႃႈ ပၼ်ႁႅင်းပိူၼ်ႈ တၢၼ်ႇတၢၼ်ႇၵေႃႈ ပိူၼ်ႈမီးႁႅင်းသိုၵ်းဢေႃႈ ၶိုၼ်းၶဵင်ႇတႃႉႁဝ်းလႆႈလႄႈၼႃႇ။ မၼ်းမိူၼ်ၼၼ် ယွၼ်ႉဝႃႈ ႁဝ်းဢမ်ႇၵႅၼ်ႇၶႅင်ဢႃႈၼႃႇ၊ ၽူႈၼမ်းႁဝ်းဢမ်ႇၵႅၼ်ႇၶႅင် ၽူႈၼမ်းႁဝ်းမီးလၢႆၵေႃႉၼႃႇ။ ႁဵတ်းၼၼ်သေၵေႃႈ ၵမ်းၼႆႉၵေႃႈ ပိူဝ်ႈၵွင်ႉႁၼ်လီၸုမ်းၼႆႉ ထႅင်ႈၸုမ်းၵေႃႈယႃႉ ႁႂ်ႈတၢင်းပုၼ်ႉယႃႇပေႁၼ်လီမၼ်း။ ပေႃးဝႃႈတၢင်းၵူၼ်းတၢင်းပုၼ်ႉၵေႃႈ ႁၼ်လီတၢင်းပုၼ်ႉၼေႃႈ၊ တၢင်းၼႆႉၵေႃႈ ၶိုၼ်းယႃႉ ယႃႇႁႂ်ႈတၢင်းပုၼ်ႉႁၼ်လီမၼ်း။ ပေႃးႁဵတ်းၸိူင်ႉၼၼ်ယဝ်ႉၼႆ ၵဝ်ႁၵ်ႉၽူႈၼမ်း ၵဝ်မႂ်းႁၵ်ႉၽူႈၼမ်းမႂ်းၼႆ ၸင်းၵၼ် မိူၼ်ၸိူင်ႉဢၼ်တႆးႁဝ်းပဵၼ်မိူဝ်ႈလဵဝ်ၼႆႉ။ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ ပၼ်ႁႅင်းလပ်းႁူလပ်းတႃ ဢဝ်မိုၼ်းႁူမိုၼ်းတႃ၊ ၵူၼ်းပၼ်ႁႅင်းၶူဝ်းလၢႆးၼႆႉၵေႃႈ ပၼ်ႁႅင်းမိုၼ်းႁူမိုၼ်းတႃ။ ပေႃးၶူဝ်းလၢႆးႁဵတ်းၽိတ်းဢိတ်းဢွၼ်ႇ ဢမ်ႇႁတ်းလၢတ်ႈ ဢမ်ႇႁတ်းဝႃႈ ဢမ်ႇႁတ်းသႄႉ ဢမ်ႇႁတ်းထတ်းသၢင်။ ပေႃးဝႃႈပိူၼ်ႈၵႂႃႇလၢတ်ႈထိုင်မႃး ပၢႆၸႂ်လမ်တႅၼ်းတၢင်ထႅင်ႈၼႆ မဵဝ်းၸိူဝ်းၼၼ်ႉၼႆႉ ပဵၼ်မဵဝ်းၵၢၼ် ပဵၼ်မဵဝ်းဢၼ်ပဵၼ်ယိူဝ်ႇၵၢၼ်မိူင်းလၢႆလၢႆဢႃႈ။ ယွၼ်ႉပိူဝ်ႈၼႆ တေႃႇႁႂ်ႈၶဝ်ဝႃႈ ၶူဝ်းလၢႆးၵေႃႈ ႁၵ်ႉမိူင်းႁဝ်းၼႃႇ ႁၵ်ႉၶိူဝ်းၼႃႇ တေႃႇႁႂ်ႈၶဝ်ႁၵ်ႉတၢၼ်ႇၼိုင်ႈၵေႃႈယဝ်ႉ ၶူဝ်းၶဵဝ်ၵေႃႈလၢတ်ႈဝႃႈ ၶဝ်ႁၵ်ႉၶိူဝ်းႁဝ်း ႁၵ်ႉမိူင်းႁဝ်း ၵႃႈၶဝ်ၵႃႈၶႂ်ႈလၢတ်ႈ ပေႃးဝႃႈၶဝ်ဢမ်ႇႁူမ်ႈၵၼ်လႆႈၼႆ ၶဝ်ႁၵ်ႉၵေႃႈ ၶဝ်ပၼ်တၢင်းလိူတ်ႇမႆႈႁဝ်းၵူၺ်းၼႃႇ။ မႃးႁဵတ်းသိုၵ်းၶူဝ်းၶဵဝ်ၼမ်ၼမ်မႃးၼႆ ၵေႃႈႁဵတ်းသိုၵ်းၶူဝ်းၶဵဝ်ၼမ်ၼမ်ၵေႃႈ ဢမ်ႇၸႂ်ႈဝႃႈတေပေႉပိူၼ်ႈၼႃႇ။ မႃးႁဵတ်းသိုၵ်းၶူဝ်းလၢႆးၼမ်ၼမ်မႃးၼႆၵေႃႈ ပႆႇပေႉပိူၼ်ႈ။ ယွၼ်ႉဝႃႈ ပေႃးဝႃႈသိုၵ်းၶူဝ်းလၢႆးၼမ်မႃးၼႆ ၶူဝ်းၶဵဝ်ၵေႃႈႁူမ်ႈပိူၼ်ႈဢဝ်လူး။ မႃးမၢင်ၶူဝ်းလၢႆး ၶူဝ်းလၢႆးၵေႃႈၶိုၼ်းဢွၼ်ႇဢွၼ်ႇ ၶူဝ်းလၢႆးၵေႃႈၶိုၼ်းမီးႁႅင်း ၶိုၼ်းႁႃၵဵပ်းၵူၼ်းၼၼ်ႉၵူၼ်းမိူင်း ၶိုၼ်းၵႂႃႇတိုၵ်း တၢင်းပုၼ်ႉၵေႃႈဢွၼ်ႇဢွၼ်ႇ။ ပေႃးတၢင်းပုၼ်ႉၶိုၼ်းဢွၼ်ႇဢွၼ်ႇ ၵေႃႈဢမ်ႇၸႂ်ႈဝႃႈတေမႃးၽွမ်ႉၵၼ် ပိူၼ်ႈဢဝ်ၵႂႃႇၸႂ်ႉၵိၼ်ပႅတ်ႈယဝ်ႉဢႃႈ။ ၼႆႉ တႆးႁဝ်းၵေႃႈပဵၼ်ၼႆမႃး ပၢၼ်သိုပ်ႇပၢၼ်ၼႃႇ။ တွင်းဝႃႈ မၢၼ်ႈၵေႃႈလွၵ်ႇၵူၼ်းၶိူဝ်းၸဝ်ႈၵဝ်ႇ ၵူၼ်းမိူင်းၸဝ်ႈၵဝ်ႇသေ ယုမ်ႇယမ်မႃးၼႃႇ ထိုင်တီႈမၢၼ်ႈပေႃးတႅၵ်ႇဢွၵ်ႇမႃးပဵၼ်လၢႆမူႇလၢႆၸုမ်းၵႂႃႇပႅတ်ႈ။ တႆးၵေႃႈ ၵူၼ်းလူင်တႆးႁဝ်း ပၢၼ်သိုပ်ႇပၢၼ်ၵေႃႈ လွၵ်ႇၵူၼ်းဝၢၼ်ႈၵူၼ်းမိူင်းႁဝ်း လွၵ်ႇသင်ၶယႃးႁၢၼ်းႁဝ်း ႁဝ်းၵေႃႈဢွၼ်ၵၼ်ယုမ်ႇပၼ်ႁႅင်းမႃး ႁင်းၽႂ်ႁင်းမၼ်း ၵိူတ်ႇလုၵ်ႈၵိူတ်ႇလၢၼ် ပၼ်ၵႂႃႇၸႂ်ႉတိုဝ်း။ ထၢမ်ဝႃႈ ၶဝ်တေၵႂႃႇၽွမ်ႉၵၼ်ၼႃႇ ဢမ်ႇၸႂ်ႈၶႃႈၼႃႇ။ ပေႃးမီးသိုၵ်းၼမ်ၵေႃႈ လႆႈၵဵပ်းၶွၼ်ႇၼမ်ႁႄ။ ပေႃးမီးသိုၵ်းၼမ်ၵေႃႈ ၼႃႈတီႈတတ်းမႆႉတတ်းတွၵ်ႇမၼ်းၵႂၢင်ႈႁႄ ၼၼ်ႉၼႆ။ တွင်းဝႃႈ တႄႉတႄႉမၼ်းၼႆႉၼႆႉ တေႃႇႁႂ်ႈႁဝ်းပၼ်ႁႅင်းၽၢႆႇလႂ်ၵေႃႈယဝ်ႉၼႆႉ ဢၼ်ႁဝ်းလူဝ်ႇပၼ်ႁႅင်းတီႈသုတ်းၼႆႉ ႁဵတ်းႁိုဝ်မႃးၵေႃႈ ႁႂ်ႈၵူၼ်းလူင်ႁဝ်းၽွမ်ႉၵၼ်လႆႈ။ ပေႃးၵူၼ်းလူင်ႁဝ်းဢမ်ႇၽွမ်ႉၵၼ်လႆႈၵေႃႈ ၵူၼ်းမိူင်းႁဝ်းလူဝ်ႇမီးတၢင်းႁူႉၼႃႇ။ ၵေႃႉၼႆႉ မၼ်းႁဵတ်းၵၢၼ်မိူင်းတႄႉယူႇႁႃႉ ဢမ်ႇႁဵတ်းတႄႉ၊ မၼ်းႁဵတ်းၵၢၼ်သိုၵ်းတႄႉႁႃႉ ဢမ်ႇႁဵတ်းတႄႉႁႃႉ ႁဝ်းတေလႆႈတူၺ်းတီႈၼၼ်ႈၼႃႇ။ ဢမ်ႇၸႂ်ႈၵူႈဝၼ်းၼႃႇ ဢမ်ႇၸႂ်ႈတူၺ်းၶဝ်လူး ဝႃႈ ၵေႃႉၼႆႉ မၼ်းပဵၼ်ၸဝ်ႈႁဝ်းၼႃႇ ယူႇမၼ်းၼႆလႄႈၼႃႇ ဢမ်ႇႁတ်း ပေႃးၽႂ်ၵႂႃႇဝႃႈသင်ဢိတ်းၵေႃႈဢမ်ႇလႆႈ ၽႂ်ၵႂႃႇထတ်းသၢင်ၵေႃႈဢမ်ႇလႆႈ။ ၸင်ႇဝႃႈ ၶိုၼ်းလွၵ်ႇ ၶိုၼ်းၶိူဝ်းၸဝ်ႈၵဝ်ႇ ၵမ်းလိုၼ်းမႃး ဢၼ်ၸဝ်ႈၵဝ်ႇၵႂႃႇပၼ်ႁႅင်းလႆႈတိၵ်းၵေႃႈ ၵိူတ်ႇလုၵ်ႈမႃး မၼ်းၶိုၼ်းဢဝ်ၵႂႃႇၸႂ်ႉၵိၼ်ထႅင်ႈၵမ်းၼႆႉၼႃႇ။ ၵမ်းၼႆႉ ပေႃးဢမ်ႇၶႂ်ႈၶႃႈမၼ်း ၶဝ်ၵႂႃႇၸႂ်ႉၵိၼ် ဢဝ်လုၵ်ႈဢဝ်လၢင်းၶဝ်ပၢႆႈပႅတ်ႈလႆႈၵမ်းၼႆႉ သုမ်းဢွၵ်ႇၵမ်းၼႆႉၶဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈဝႃႈ ၼႂ်းတႆးႁဝ်းၼႆႉ မၼ်းလွၵ်ႇၸႂ်ႉၵၼ်မႃးၼႆႉ မၼ်းမိူၼ်ၼင်ႇသိုၵ်းမၢၼ်ႈၵူၺ်း။ ဢၼ်ၼၼ်ႉ လႆႈၶၢဝ်ႇၼွၵ်ႈမိူင်းမႃးတႅၵ်ႈၼိူင်း ၼႂ်းၸၢဝ်းၶိူဝ်းတႆးႁဝ်းၶႃႈ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ႁုၼ်းသဵၼ်ႇၼႆႉ ႁဵတ်း တင်ႈတႄႇမၼ်းလႆႈတၢင်းၸွႆႈထႅမ် တၢင်းၽၢႆႇၶႄႇၶဝ် ရတ်ႉသျႃးၶဝ် ဝႅတ်ႉၼၢမ်းၶဝ် မၼ်းၵေႃႈပဵၼ်ၽၢႆႇပေႉၶမဵၼ်လႅင်။ ပေႃးမၼ်းယိုတ်းၶမဵၼ်လႅင်ဢႃႈ ၼႆ ၵမ်းလိုၼ်းမႃးယိုတ်းၸဝ်ႈႁေႃၶမ်းၼႃႇ ယိုတ်းၸဝ်ႈႁေႃၶမ်း မိူဝ်ႈလဵဝ်ၼႆႉ ၸဝ်ႈႁေႃၶမ်းၼႆႉ ယင်းၵူမ်ႈၵူမ်ႈၵွမ်ႈၵွမ်ႈ ဢဝ်ၺႃးႁုၼ်းသဵၼ်ႇၼႆႉ။ ပေႃးဝႃႈမၼ်းယိုတ်းဢဝ်ႁဵတ်းၼႆၵမ်းၼႆႉ လၢင်ႉႁႃလွၵ်းလၢႆး ၵမ်းထူဝ်းယင်းသိုၵ်းၵႂႃႇၵေႃႈ မီးပၼ်ႁႃတင်းလၢဝ်းၼႃႇ။ ပေႃးမၼ်းမီးပၼ်ႁႃလၢဝ်းၵေႃႈ မၼ်းမီးပၼ်ႁႃထႆး ႁဵတ်းၼႆ။ ၵမ်းၼႆႉ ပေႃးဝႃႈမၼ်းၵေႃႈမီးပၼ်ႁႃ ပေႃးမၼ်းမီးပၼ်ႁႃ ၵမ်းၼႆႉ ၸၢတ်ႈၸိုင်ႈလုမ်ႈၾႃႉၶဝ် မိူၼ်ၸိူင်ႉမၼ်းပေႉၵိၼ်ၵူၼ်းၼႂ်းမိူင်းမၼ်းၼႃႇ ၸၢတ်ႈၸိုင်ႈလုမ်ႈၾႃႉၶဝ် လၢႆလၢႆမိူင်း ပေႃးၼၼ်ႉ မၼ်းပေႉၵႂၢႆးမၢၵ်ႈမီးမၼ်း မၼ်းသမ်ႉႁႃလွၵ်းလၢႆး ၵႂႃႇႁႃႁူပ်ႉမိူင်းၼၼ်ႉမိူင်းၼႆႉမိူင်းၼၼ်ႉ ယဝ်ႉၵေႃႈသၢင်ႈ တႃႇတေတေႃႇလွင်းတေႃႇပိူၼ်ႈထႅင်ႈၼႆ။ ႁုၼ်းသဵၼ်ႇၼႆႉ ပိူၼ်ႈႁွင်ႉဝႃႈ မၼ်းမေႃလဵၼ်ႈ မၼ်းမီးၸႂ်မေႃၸႂ်ပရိယႄႇ တႃႇတေဢႃႇၼႃႇမၼ်း မၼ်းၵိုမ်းဢႃႈၼႃႇ ႁုၼ်းသဵၼ်ႇၼႆႉ။ မၢၼ်ႈၼႆႉ မိူၼ်ၸိူင်ႉၼင်ႇ ပၢၼ်ၶိင်ႇယုၼ်ႉၵေႃႈလီ တဵင်းသဵင်ၵေႃႈလီ မွင်ႇဢေးၵေႃႈလီ တၢၼ်းသူၺ်ႇၵေႃႈလီ ၸူဝ်းဝိၼ်းၵေႃႈလီ ၼေႇဝိၼ်းၵေႃႈလီၼေႃႈ ၽႂ်ၵေႃႈယဝ်ႉ ဢမ်ႇ ႁၢႆႉၵေႃႈႁၢႆႉ မိူၵ်ႈၵေႃႈမိူၵ်ႈ ယူႇမႃးပၢၼ်သိုပ်ႇပၢၼ် ၵူၺ်းၵႃႈ မၼ်းယူႇလႆႈႁိုင်မၢၼ်ႈၼႃႇ ၼႃႇ ယူႇလႆႈႁိုင်တႄႉတႄႉ။ ၵူၺ်းၵႃႈ ႁုၼ်းသဵၼ်ႇၼႆႉ ယူႇလႆႈႁိုင်။